မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းၼႂ်းယူႇထုပ်ႉၶဝ်တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉၸႃႉလုၵ်ႉမႃးၵၢင်ၼႂ် ၸူဝ်ႈပႃႇၵႃႇ ၸူဝ်ႈပႆႇၵႂႃႇၵၢၼ်ၼႆႉၼႆၶႃႈၼေႃႈ။ တေဢွၼ်ပီႈၼွင်ႉၶဝ်ၵႂႃႇလႄႇၸွမ်းႁိမ်းႁွမ်း တီႈႁွင်ႈၼွၼ်းဢၼ်ႁဝ်းယူႇၼႆႉ ဢၼ်မီးသင်လၢႆလၢႆၼႆၶႃႈၼေႃႈ။ တေႃႈလဵဝ် လူင်းလိပ်ႉမႃးၵေႃႈ တေၵႂႃႇႁိမ်းၽင်ႇၼမ်ႉၶႃႈၼေႃႈ၊ တီႈမီးႁိမ်းႁွင်ႈႁဝ်းၼႆႉ။ ၸူဝ်ႈပႆႇၵႂႃႇတီႈၽင်ႇၼမ်ႉၼႆႉ တေၵႂႃႇၵိၼ်တၢင်းၵိၼ်ၵၢင်ၼႂ်ၵွၼ်ႇၶႃႈၼေႃႈ၊ ၵိၼ်လွင်ႈတွင်ႉ။ တေႃႈလဵဝ် ၽႅဝ်မႃးတၢင်းတႂ်ႈၶႃႈၼေႃႈ။ တေႃႈလဵဝ် တေၵႂႃႇၶႃႈ။ ပီႈၼွင်ႉၶဝ် ၸိူဝ်းမႃးပၼ်ႁႅင်း ၶႅၼ်းတေႃႈ ပႂ်ႉတူၺ်းပၼ် ဝီႇတီႇဢူဝ်ႇၼႆႉ သုတ်းသုတ်းသေၵမ်းၶႃႈၼေႃႈ။ တေႃႈလဵဝ် မႃးၽႅဝ်ပွတ်းတၢင်းၶႃႈၼေႃႈ။ တေဝႄႉၶဝ်ႈၵိၼ် KFC ၵမ်း၊ တေၵိၼ် KFC ၵမ်းၼေႃႈ။ It's a snacks box. We drink without. We eat here. You want Pepsi without? Huh? Pepsi. Pepsi. Yeah, I want Pepsi. Small one, no ice. Spicy chicken. Spicy chips and chicken. 17, sir. Huh? 17. Garlic sauce you want? Garlic, some leaves. So. 17. မႂ်ႇသုင်ၶႃႈ မႂ်ႇသုင်တႄႉၵေႃႈ ႁဝ်းၸွင်ႇလႆႈငိၼ်းၵမ်ႈၽွင်ႈၵၼ်ၼေႃႈ။ ၶႃႈ ပေႃးႁႂ်ႈႁၢင်ႈႁႅၼ်းဝႆႉလီၵႃႈ သဵင်ၼႆႉ မၼ်းၼႆႉ ပေႃးၶႅမ်ႉၵၼ်ၼေႃႈ။ ၵွင်ႈပၼ်ဢိတ်းၼိုင်ႈ။ မႃးၽႅဝ်ဝႆႉၼႂ်းသႅင်ႇ KFC တူႇပၢႆးၶႃႈၼေႃႈ။ KFC ၶႃႈ ဢဝ်ၵိၼ် KFC။ တီႈၼင်ႈၼႆႉ တီႈၼင်ႈသွင်ၵေႃႉဢမ်ႇလႆႈၼႆၶႃႈၼေႃႈ။ ပၼ်ႁဵတ်းဝႆႉတူဝ်ၼႆႉ။ တေႃႈလဵဝ် တေထၢႆႇၼႄၼႂ်းႁွင်ႈ KFC ၼႆၶႃႈၼေႃႈ။ ၵွင်ႈထၢႆႇၵေႃႈ မၼ်းဢွၵ်ႇမႃး မၼ်းပိၼ်ႇၼႆၶႃႈၼေႃႈ။ ၵေႃႈ ဝီႇတီႇဢူဝ်ႇၼႆႉ ၶႃႈဢမ်ႇမီးၶိုၼ်းၼေႃႈ ၵွပ်ႈၸိူင်ႉၼၼ် ၶႃႈထၢႆႇ မၼ်းၶႂ်ႈထၢႆႇယၢပ်ႇဢိတ်း ၵႅမ်ႇမရႃႇ လႆႈၸႂ်ႉၵႅမ်ႇမရႃႇတၢင်းၼႃႈမႃးလႆႈ။ လႆႈၶႃႈၼေႃႈ။ တူၵ်းၵၼ်မႃး။ ၶိုၼ်ႈ ၵႂႃႇၵႄႈတၢင်းၼိူဝ်ၵၼ်ၼႃႇ။ လႄႈ ၵိၼ်ၵေႃႉလဵဝ်ၵေႃႈ ဢမ်ႇသဵင်ႈဢၼ်ၼႆႉ။ ဢွင်ႇမၼ်းၼႃႇ ပေႃး ၵိၼ်ၼင်ႈလီလႃႈလီၼႃႇ။ ၵၢင်ၼႂ်ဢမ်ႇမီးၽႂ်ၶႃႈၼေႃႈ၊ မီးၽႂ်ၶႃႈ။ ၼင်ႈႁိမ်းၶၢင်ႈၼႆႉ ၶႅမ်ႉ။ ၼင်ႈႁိမ်းၶၢင်ႈၼႆႉ ဢိူဝ်ႈၼေႃႈ။ ဢေႃႈၶႃႈ တေႃႈလဵဝ်တႄႉ တေၵိၼ်တၢင်းၵိၼ် ၵိၼ် KFC ၵွၼ်ႇၶႃႈၼေႃႈ။ ၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်း ပိူဝ်ႈပၼ်ႁႅင်း ၼိူဝ်ယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈ။ ၶွင်ပၼ်ဢိတ်းၶႃႈၼေႃႈ ၵေႃႈၵွင်ႈထႆႇမၼ်း ဝူၼ်ႉလီၶႃႈၼေႃႈ။ သၢႆၵေႃႈ ပေႃးသုၵ်ႉသၵ်ႉ ပေႃးၼႆႉ ၼႆႉပဵၼ်မႅၵ်ႉၶႃႈၼေႃႈ မႅၵ်ႉၼႆႉ ပေႃးသၢႆယၢဝ်းၽႅဝ် မၼ်းၸႂ်ႈဝႃႈ ဝၢႆးယႄႇလႅတ်ႉ ပလူးတုတ်ႉၶႃႈၼေႃႈ။ ပေႃးဝၢႆးယႄႇလႅတ်ႉ ပလူးတုတ်ႉ ဢၼ်ပႃးၼၼ်ႉတႄႉ ၶႅမ်ႉ။ I like the way you talk, I like the thing you say. တီႈထမ်းၵွင်ႈထႆႇၶဝ်ၵေႃႈ လႆႈဢဝ်ၵွၵ်းၼမ်ႉၶူၵ်ႉၼႆႉ သႂ်ႇဢဝ်ၶႃႈၼေႃႈ။ လူဝ်ႇ ၾႆးမၼ်း ဢၼ်ၼႆႉၼႆႉ ပေႃးၵိၼ်ယဝ်ႉ ၸင်ႇဢွၼ်ပီႈၼွင်ႉၶဝ်ၵႂႃႇတီႈ ယင်းၵေႃႈ ၼႆႉမၼ်း ၵႂႃႇတီႈႁိမ်းၽင်ႇၼမ်ႉၶႃႈၼေႃႈ။ ႁိမ်းၽင်ႇၼမ်ႉၼၼ်ႉ မၼ်းတေၶႅမ်ႉၶႃႈ မၼ်းတေလီၵျေႃႇဝႆႉ ၶၢဝ်းယၢမ်းၵၢင်ၼႂ်ၸိူင်ႉၼႆ တၢမ်းၶမ်ႈၸိူင်ႉၼႆ ပေႃးၼမ်ႉၶိုၼ်ႈမႃး ႁဝ်းယူႇတီႈႁိမ်း ယင်းၵေႃႈ ယူႇတီႈႁိမ်းၽင်ႇၼမ်ႉၼၼ်ႉၼႆ ယဝ်ႉၵေႃႈ ဢဝ်တိၼ်ႁဝ်းသုမ်ႇလူင်းၼႂ်းၼမ်ႉၼႆ လၢင်ႉၶႅမ်ႉႁႂ်ႈလီဢဵၼ် ယဝ်ႉၵေႃႈ လူမ်းထွင်ႉလီၶႃႈၼႃႇ။ သင်မီးဝၢႆႇၾၢႆႇတီႈၼႆႈတႄႉ ၶႂ်ႈပွႆႇလၢႆႉၾ်ၼႄပီႈၼွင်ႉၶဝ်ၼႃႇ။ ၵွင်ႈထႆႇမၼ်း ပေႃးၸမ်ၼႆႉ မၼ်းႁိုဝ်ယၢပ်ႇတီႈႁၢင်ႈဢမ်ႇႁူႉဢႃႈ။ ယၢပ်ႇတီႈၼႆႈဢႃႈ။ မႄးၵမ်းၶႃႈၼေႃႈ။ ဢေႃႈၶႃႈ တီႈတမ်းၵေႃႈ ဝၢႆးၼႆႉ ႁဝ်းသိုဝ်ႉတီႈတမ်းၽူင်းၼႆႉၵမ်းၶႃႈၼေႃႈ။ ဢဝ် ၶႂ်ႈယၢပ်ႇၼႃႇမႃး လႆႈဢဝ်မိုဝ်းယိပ်းဢဝ်။ မိုဝ်းမီးၶွၼ်ႇ။ ဢဝ်တွင်းပဵၼ်ၼမ်ၼေႃႈ။ ၼႆႉ မႄးမၼ်း ၵိၼ်ဝႆးဝႆးၼႃႇ ယင်းႁႂ်ႈယဝ်ႉလႄႈ ဝႃႈမီး 9 မိၼိတ်ႉပၢႆဝႃႈ။ ၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်း ၸိူဝ်းတူၺ်းမႃးထိုင် 9 မိၼိတ်ႉၵမ်းထိုင်ၼေႃႈ။ ၵမ်း ၵေႃႈၵိၼ်ယဝ်ႉ ဢွၼ်ၵၼ်ၼႆႉ ၵိၼ်ၼမ်ႁၢမ် တႃႇမိူဝ်ႈၼႆႉလႄႈ ၵႃႈၼႆႉၵွၼ်ႇ။ ၵိၼ်ဝႆးဝႆး ၵိၼ်ဝႆးဝႆး လုၵ်ႈၵႃႈ။ ဢၼ်ၼၼ်ႉၶႂ်ႈဢိူဝ်ႈဢေႃႈ။ ဢဝ်ၵိၼ်လူင်း။ Goodbye ဘၢႆႇဘၢႆႇၶႃႈ။ ၵိၼ်ယဝ်ႉၶႃႈၼေႃႈ။ ၵိၼ်ယဝ်ႉၶႃႈ ၵမ်းၼႆႉ လီၵၢဝ်ၶႃႈ။ ဢမ်ႇၵိုတ်းသင်တဵင်ႈၵၼ်ၼႃႇ။ ပေႃးၵိၼ်ယဝ်ႉၵေႃႈ လူဝ်ႇၽဵဝ်ႈပၼ်ၶိုၼ်းၶႃႈၼေႃႈ။ ၽဵဝ်ႈၵႂႃႇၶိုၼ်းၶႃႈၼေႃႈ။ ပိူၼ်ႈမီးဝႆႉတီႈပႅတ်ႈၶႃႈၼေႃႈ။ ႁဝ်းလူဝ်ႇၽဵဝ်ႈယဝ်ႉ ႁဵတ်းၸိူင်ႉၼႆၶႃႈ။ ဢၼ်ဝႃႈ ၵိၼ်ယဝ်ႉ လူဝ်ႇမေႃလၢင်ႉ လူဝ်ႇမေႃၽဵဝ်ႈ ၵေႃႈသမ်ႉဝႃႈ ပၼ်ၵၢင်ၶဝ်ယဝ်ႉၼႃႇ။ ၽဵဝ်ႈၵၼ်ၼႃႇ။ ယဝ်ႉ မၼ်းၵၢင်ယၢပ်ႇလူး။ ၽဵဝ်ႈၵၼ်ၼေႃႈ။ ယဝ်ႉၶႃႈ ၵမ်းၼႆႉ တေလူင်းၵႂႃႇယဝ်ႉ။ လူင်းၵႂႃႇၶိုၼ်းဢေႃႈၶႃႈ။ So please subscribe to my YouTube channel. Can you say subscribe to this channel? Subscribe to this channel. Yeah, I take photos, huh? Thank you so much. Thank you. Bye bye. ဢဝ်ဢွၵ်ႇၵႂႃႇမိူဝ်းၶႃႈၼေႃႈ။ မိူဝ်းၶႃႈ ၼႆႉၵူၼ်းၶႃႈ ပႃးပၢႆ KFC ၵမ်းၼႆႉ တေထၢႆႇၼႄ တႆးၵေႃႉၶဝ် တီႈႁိမ်းဢၢင်ႈဢေႃႈ ႁိမ်းၽင်ႇၼမ်ႉၶႃႈၼေႃႈ မီးလူမ်းၵတ်းယဵၼ်ယဵၼ် ယဝ်ႉၵေႃႈ ၵၢင်ၼႂ်ၸိူဝ်းၼႆႉ ၶႃႈၵႆႉၵႂႃႇလႅၼ်ႈဢဵၼ်ၶႃႈၼေႃႈ။ ပေႃးမီးၶၢဝ်းယၢမ်းဝၼ်းပိၵ်ႉၼႆလႄႈ ၵိၼ်ဢိမ်ႇတႄႉ မိူဝ်ႈၼႆႉလႄႈ ၵိၼ်ဢိမ်ႇတႄႉ သမ်ႉမႃး ၵွင်ႈမၢၵ်ႇဢိတ်းၼေႃႈ။ ဢေႃႈ ၵမ်းၼႆႉ ၽႅဝ်ၶႃႈၼေႃႈ ၽႅဝ်ၶႃႈ။ ၼႆႉပဵၼ်တီႈႁိမ်းၽင်ႇၼမ်ႉၶႃႈၼေႃႈ။ ပေႃးၶႂ်ႈၶၢမ်ႈၵႂႃႇၽၢၵ်ႇပူၼ်ႉ ႁဝ်းတေလႆႈၶီႇႁိူဝ်းတၢင်းပူၼ်ႉၶႃႈၼေႃႈ။ ၼိုင်ႈၵေႃႉတေလႆႈပၼ် 1 ၶၼ်ၶႃႈၼေႃႈ၊ 1 ၶၼ်ၼေႃႈ။ 1 ၶၼ်ၵေႃႈ ငိုၼ်းမၢၼ်ႈလႆႈတူၵ်းမွၵ်ႈၶိုၼ်း 300 ၶႃႈ။ ငိုၼ်းမၢၼ်ႈႁဝ်း ၸႂ်ႈငိုၼ်းမၢၼ်ႈၼႆၼေႃႈ။ ဢေႃႈၶႃႈ တီႈၼႆႈပဵၼ်တီႈၶူဝ်ၶႃႈၼေႃႈ။ ပေႃးဝႃႈၶႂ်ႈၶၢမ်ႈမႃးၽၢၵ်ႇပူၼ်ႉၼႆၶႃႈၼေႃႈ၊ ၽၢၵ်ႇပူၼ်ႉၶႃႈၼေႃႈ၊ ၽၢၵ်ႇပူၼ်ႉ ၸိုဝ်ႈၶဝ် ၸိုဝ်ႈဝဵင်းၶဝ်ဝႃႈ တႄႇရႃႇၼႆၶႃႈၼေႃႈ။ ပေႃးၶၢမ်ႈမႃးၽၢၵ်ႇပူၼ်ႉ ႁဝ်းတေလႆႈပၼ် 1 ပျႃးၼႆၶႃႈ၊ ဢေႃႈ 1 ၵျၢပ်ႈ ဢေႃႈ 1 ၶၼ်ၼႆၶႃႈၼေႃႈ။ ၼႆႉပဵၼ်ၵူၼ်းပႆၶၢႆ ဢၼ်မၼ်းၸၢင်ႈ မၼ်းငႄႈၵႂႃႇၼႆႉၵေႃႈ ဢွႆႈသင်သင်ၼႆႉ ႁိမ်းၼမ်ႉၼေႃႈ။ တီႈၼႆႈတႄႉ ပဵၼ်တီႈၶီႇၶိူဝ်းၶႃႈၼေႃႈ။ တၢင်ႇဝၼ်းတၢင်ႇဝၼ်း ၵႂႃႇလႄႇၽၢၵ်ႇပုၼ်ႉၶႃႈၼေႃႈ။ တေႃႈလဵဝ်တႄႉ ၸမ်ၶၢဝ်းယၢမ်းတေႁဵတ်းၵၢၼ်ၼႃႇ ပေႃးထၢႆႇၼႄပီႈၼွင်ႉၶဝ်တီႈၼႆႈယဝ်ႉၼႆ တေၶိုၼ်းပွၵ်ႈၶိုၼ်းမိူဝ်းၶႃႈၼေႃႈ။ ဢေႃႈ ၼႆႉၶႃႈ ၼႆႉပဵၼ်ႁိူၼ်းၶဝ် တေၶီႇၵႂႃႇၽၢၵ်ႇပုၼ်ႉၵၼ်ၶႃႈၼေႃႈ။ ႁိူၼ်းၼႆႉၶႃႈၼေႃႈ။ ၵႂၢင်ႈၶႃႈ ၵႂၢင်ႈ ၵႂၢင်ႈ ၵႂၢင်ႈ။ ၼႆႉတေပဵၼ်ႁိမ်းသုင်ႇႁိမ်းၽင်ႇၼမ်ႉၶႃႈၼေႃႈ တူၺ်းၶႃႈၼေႃႈ။ ၼမ်ႉပေႃးသဵၼ်ႈသႂ်လီၼႃႇ လီဢၢပ်ႇၵၼ်ၼႃႇ ၵေႃႈတီႈၼႆႈပိူၼ်ႈပၼ်ဢၢပ်ႇၶႃႈၼေႃႈ။ တီႈၼႆႈတေပဵၼ်တီႈပိူၼ်ႈမႃးလဵၼ်ႈၵၢင်ၼႂ်ၶႃႈၼေႃႈ။ ၼူၵ်ႉၵႃဢိုဝ်ႉၵေႃႈတိုၵ်ႉမီးၶႃႈၼေႃႈ တၢင်းၼႆႉ ၵႃဢိုဝ်ႉမီး။ ၵမ်ႈၽွင်ႈၼႆႉ တူၵ်းၶဝ်ႈၼႆႉ ၼမ်မႃးၼႃႇ။ တီႈၼႆႈပဵၼ်တီႈ တၢင်းပုၼ်ႉၼႆႉ ပဵၼ်ၽင်ႇၶႃႈၼေႃႈ။ ဢၼ်ႁဝ်းမႃးမိူဝ်ႈၵႆႈၶႃႈၼေႃႈ။ တီႈတႃႈႁိူဝ်းပိူၼ်ႈၼႆႉ ၶီႇၵႂႃႇၶႃႈၼေႃႈ။ ပႃၵေႃႈမီးၶႃႈၼေႃႈ တီႈၼႆႈ။ တေႃႈလဵဝ်ပဵၼ်ယၢမ်းၼမ်ႉၶိုၼ်ႈ တီႈၶႅမ်ႉၶႃႈၼေႃႈ။ ၵမ်းၼႆႉ တေဢွၼ်တႆးၵေႃႈ ၶဝ်ၵႂႃႇတီႈဢၼ်ၶဝ်ဝႃႈ လူင်းၵႂႃႇတီႈၶူဝ်တၢင်းၼႆႈ ဢဝ်တိၼ်ၸုမ်ႇၶဝ်ႈၼႂ်းၼမ်ႉၶႃႈၼေႃႈ။ ၼမ်ႉမၼ်းၵေႃႈၶႅမ်ႉၼႆႉၶႃႈ ၶႅမ်ႉသေၼမ်ႉတၢင်းၼႆႈၶႃႈ။ မိူဝ်ႈပႆၵႂႃႇ ၽႅဝ်တီႈၼမ်ႉၶဝ်ဝႃႈၼႆႉ တေႃႈလဵဝ် တေလၢတ်ႈၼႄတႄႉၵေႃႈ ၶဝ်ဝႃႈတီႈၼႆႈပဵၼ်တႃႈႁိူဝ်း ႁိူဝ်းလူင်ၶႃႈၼေႃႈ တႃႈႁိူဝ်းလူင် တီႈပိူၼ်ႈၶီႇ ၶီႇၵႂႃႇ ၶဝ်ႈတၢင်းၵႆၶႃႈၼေႃႈ။ ၶီႇလႄႇၼႂ်းဝဵင်းၼႆႉၶႃႈ တီႈပဵၼ်တႃႈႁိူဝ်း ပဵၼ်တီႈပိူၼ်ႈၶီႇလႄႇၼႂ်းဝဵင်းၼႆႉ။ ၼႆႉတႄႉပဵၼ်တၢင်းႁၢင်ႈလီ ၽၢႆႇတၢင်းလင်ၼႆႉၶႃႈၼေႃႈ။ ၽၢႆႇတၢင်းလင် ႁိမ်းၽင်ႇၼမ်ႉၼႆႉၶႃႈၼေႃႈ ၽၢႆႇတၢင်းၼမ်ႉ။ တေႃႈလဵဝ်မႃးၽႅဝ်ဝႆႉတီႈႁိမ်းၼႆႉၶႃႈၼေႃႈ တီႈႁိမ်းၶဝ်ႈ တီႈႁိမ်းၽၵ်းတူ တီႈတႃႈႁိူဝ်းၼႆႉၶႃႈၼေႃႈ။ ပေႃးၶႂ်ႈၶဝ်ႈၵႂႃႇၶီႇၼႆႉ ၶဝ်ႈၵႂႃႇတီႈႁိမ်းၼႆႉၶႃႈၼေႃႈ။ တေဝႃႈတႄႉၵေႃႈ ၶဝ်တေဢမ်ႇႁၼ်လီ ထၢႆႇၼႄၸမ်ၸမ်ၶႃႈၼႆႉ။ တေႃႈလဵဝ်ၶႃႈ တေဢွၼ်ၵႂႃႇၼႆႉ ပဵၼ်တၢင်းပုၼ်ႉၶႃႈၼေႃႈ တၢင်းပုၼ်ႉ ႁိမ်းၽင်ႇတၢင်းပုၼ်ႉၶႃႈ။ တၢင်းၼႆႉ ဢၼ်ပႆၵႂႃႇတၢင်းပုၼ်ႉၶႃႈၼေႃႈ တၢင်းၼႆႉ ပဵၼ်တီႈပိူၼ်ႈ မႃးလဵၼ်ႈႁႅင်းၵႂႃႇၼႆၶႃႈၼေႃႈ။ ယၢဝ်းၼေႃႈၶႃႈၼႆႉ သဵၼ်ႈတၢင်းၼႆႉၶႃႈ။ ယၢမ်းၵၢင်ၼႂ်ၸဝ်ႉ မိူဝ်ႈၶိုၼ်း 6 မူင်း 5 6 မူင်း 8 မူင်းၼႆႉ ၼမ်ႉၼႆႉတိုၵ်ႉၽူႈၶႃႈၼေႃႈ။ မိူင်းပႆႇပေႃးပၢင်ႇၼႆႉ ပိူၼ်ႈမႃးလဵၼ်ႈလဵၼ်ႈ တေႃႈလဵဝ်တႄႉ 8 မူင်း 9 မူင်း 10 မူင်း လႅတ်ႇမႆႈႁႅင်းဢိတ်း ႁႅင်းၵမ်ႈဝၢင်းၵၼ် တိုၵ်ႉဢုၼ်ႇဢုၼ်ႇၼႆၶႃႈၼေႃႈ။ ၸွင်ႇပီႈၼွင်ႉၶဝ်ႁၼ်ၶႃႈ ႁိူၼ်းၶႃႈဝႃႈ မိူဝ်ႈၵႆႈၼၼ်ႉၶႃႈၼေႃႈ ၵၢဝ်ၶႃႈၼေႃႈ ၵၢဝ်ၶႃႈ ဢွၵ်ႇၶၢဝ်းတၢင်းၶႃႈၼၼ်ႉ တၢင်းပုၼ်ႉ။ တီႈသူင်ႇၶႃႈၼႆႉ တေပဵၼ်ၽင်ႇၼမ်ႉၶႃႈဝႃႈၶႃႈၼေႃႈ။ ၵမ်းတႄႉ ႁဝ်းတေၵႂႃႇၽႅဝ်ၽၢၵ်ႇတၢင်းပုၼ်ႉ ဢေႃႈ လူင်း မၼ်းတေမီးတီႈလူင်းမၼ်းၶႃႈ ဢဝ်တီႈၼေႃႈ ၸုမ်ႇလူင်းဢၼ်ၼႆႉၵေႃႈလႆႈ။ ဢေႃႈ ၵမ်းၼႆႉ ၽႅဝ်ၶႃႈ တႆးၵေႃႉၶဝ် ဢွၼ်မႃးလူင်းလဵၼ်ႈၶႃႈၼေႃႈ။ ဢဝ်လူင်းၼႂ်းလဵၼ်ႈၶႃႈလႃႈ။ ယႅၵ်ႉၼႄၵၼ်ၼႆ ယင်းလႆႈၼႆႉ။ ၼႆႉၶႃႈ ၶႃႈဝႃႈတီႈၶူဝ်လႆၼႆႉၶႃႈ ဢဝ်ၼမ်ႉ ဢဝ်တိၼ် ဢဝ်ၸုမ်ႇလူင်းလဵၼ်ႈလႆႈၼႆၶႃႈၼေႃႈ။ လူင်းၵႂႃႇထႅင်ႈၵေႃႈလႆႈၵွၼ်ႇၶႃႈၼႃႈ ၼေႃႈ။ ၼမ်ႉမၼ်းၶိုၼ်ႈမႃး ပေႃးတၢမ်းၶမ်ႈလႆႈ ၼမ်ႉမၼ်းတေမီးၶႃႈ ၶဝ်ႈ ဢၼ်မၼ်း ၼမ်ႉမၼ်းယွမ်းလူင်းၵႂႃႇၶိုၼ်းၶႃႈၼေႃႈ။ ၵၢင်ၼႂ် ၸိူင်ႉၼႆ တၢမ်းၶမ်ႈၵေႃႈၶိုၼ်ႈၼေႃႈ ၼွၼ်းၶိုၼ်းၼႆႉ။ ဢူဝ်ႈ ဝၢႆးဝၼ်း 3-4 မူင်းၶႃႈ ယွၼ်ႉဢၼ်မၼ်း ၼမ်ႉတေယွမ်းလူင်းၵႂႃႇၼႆႉ ထိုၵ်ႉထူၼ်ႈၶႃႈၼေႃႈ။ ၵမ်ႈၽွင်ႈ ႁဝ်းတေတူၵ်းၶဝ်ႈၼႂ်းၼမ်ႉမႃးလႄႈ။ ဢေႃႈ ၵမ်းၼႆႉ တေမိူဝ်းၵွၼ်ႇၶႃႈၼေႃႈ။ ၵမ်း တေတူၵ်းလိုၼ်းၵႂႃႇၵၢၼ်ၵၼ်မႃးလႄႈ။